တိုၼ်ႇမႃး ႁဵတ်းၼၼ်ႉႁဵတ်းၼႆႉႁႄ ၵိၼ်ၶဝ်ႈၵိၼ်ၼမ်ႉ ၵွၼ်ႇတေလႆႈတၼ်းလႆႈၼင်ႈလီလီၵေႃႈ ဢမ်ႇပေႃးၶိုင်ႈဝၼ်းႁႄဝႃႈ။ ၵမ်းဢိတ်းဝႃႈ ၵွႆႈတၢင်ႇလူင်းပၼ် တွၼ်ႈသိုပ်ႇၸိူင်း ၶႅၵ်ႇႁၵ်ႉ ႁၵ်ႉၶႅၵ်ႇ တွၼ်ႈ 3 ၼႆၶႃႈၼေႃႈ။ ၸိူင်းႁူဝ်ၼႆႉၵေႃႈ တင်းမူတ်းမီးယူႇ 10 တွၼ်ႈၶႃႈၼေႃႈ။ ၵေႃႈ ၵမ်းဢိတ်းၵွႆႈတၢင်ႇလူင်းပၼ် တွၼ်ႈသိုပ်ႇ တွၼ်ႈ 3 ၶႃႈၼေႃႈ။ ၵေႃႈ တင်းတႅမ်ႈတင်းထတ်း မူၼ်ႉမႄးတူဝ်လီၽိတ်းပိူင်ၵေႃႈ တၢင်ႇလူင်းပၼ်ၵႂႃႇ ဝၼ်းတွၼ်ႈတွၼ်ႈ။ ၸူႉၸႂ်တႄႉၵေႃႈ သင်ပဵၼ်လႆႈၶႃႈၼေႃႈ ၶႂ်ႈထတ်းပၼ် တႅမ်ႈပၼ် တၢင်ႇလူင်းပၼ် ႁႂ်ႈမၼ်းၸူပ်းတွၼ်ႈၸူပ်းၸိူင်းၵမ်းလဵဝ်ၵႂႃႇယူႇၶႃႈၼေႃႈ။ ၵေႃႈၼင်ႇဝႃႈၶႃႈၼေႃႈ ၵူၼ်းႁဵတ်းၵၢၼ်ႁဵတ်းငၢၼ်း တင်းၵၢၼ်တင်းငၢၼ်း တင်းလုၵ်ႈတင်းလၢင်း တင်းၼႃႈႁိူၼ်းတႃယေး ၶၢဝ်းယၢမ်းၵေႃႈ တေဢမ်ႇပေႃးမိူၼ်ၼင်ႇၸႂ်ၼင်ႇၶေႃးၼင်ႇဝႃႈၶႃႈၼေႃႈ။ ၵေႃႈတင်းၶတ်းၸႂ်ဝူၼ်ႉတႅမ်ႈၶပ်ႉလွၵ်းၸိူင်း ပဵၼ်ၸိူင်းမႂ်ႇမႂ်ႇ ၵူႈႁူဝ်ၵူႈတွၼ်ႈၶႃႈၼေႃႈ။ တေဢဝ်တႅမ်ႈတၢင်ႇလူင်းပၼ်လုၵ်ႈဢၢၼ်ႇ လဝ်ႇမူၼ်ႈတူၼ်ႈၸႂ် ဢမ်ႇၸႂ်ႈဝႃႈတေပဵၼ်ဢၼ်ဢိတ်းဢွၵ်ႇယဝ်ႉ ပဵၼ်ၽိုၼ်ပဵၼ်ပပ်ႉယဝ်ႉႁႄ ဢဝ်မႃးဢၢၼ်ႇ ဢဝ်မႃးတႅမ်ႈတၢင်ႇလူင်းပၼ် ဢမ်ႇၸႂ်ႈၶႃႈၼေႃႈ။ မၼ်းၵေႃႈပဵၼ်ၸိူင်းမႂ်ႇမႂ်ႇၶႃႈ။ ၵေႃႈဝူၼ်ႉဢဝ် ၶပ်ႉဢဝ်လွၵ်းၸိူင်း ပဵၼ်လွၵ်းၸိူင်းမႂ်ႇမႂ်ႇ တူဝ်ထူပ်းၽွင်ႈ တူဝ်ထူပ်းၶွင်ၵေႃႉသႄႈၽွင်ႈ ဢၼ်လႆႈႁူႉလႆႈႁၼ် လႆႈငိၼ်းမႃးပဵၼ်ၶၢဝ်ႇငၢဝ်းၽွင်ႈ ၵေႃႈဢဝ်မႃးၶွတ်ႇၽွတ်ႈ ႁႂ်ႈမၼ်းပဵၼ်ၸိူင်း တႃႇလဝ်ႇမူၼ်ႈတူၼ်ႈၸႂ်ၼႆၶႃႈၼေႃႈ။ တင်းၵၢၼ်တင်းငၢၼ်းႁႄ ဝၼ်းလီၼိုင်ႈၵႅပ်ႉၼိုင်ႈၵမ်းႁႄ ၶၢဝ်းယၢမ်းတၼ်း မိူဝ်ႈၸဝ်ႉႁႄ ၼၼ်ႉၵေႃႈ မိူဝ်ႈၵႂႃႇၵၢၼ်ၵႂႃႇငၢၼ်း မိူဝ်ႈယၢမ်းလႆႈလိုဝ်ႈၵေႃႈ ၶတ်းၸႂ်တႅမ်ႈမိူဝ်ႈၸိူင်ႉၼင်ႇၼၼ်ၶႃႈၼေႃႈ။ ၵွၼ်ႇတေယဝ်ႉပဵၼ်ၸိူင်းၼိုင်ႈတွၼ်ႈၼိုင်ႈႁူဝ်ၵေႃႈ လႆႈဝႃႈၸႂ်ႉၶၢဝ်းယၢမ်းၼမ်မႃးယူႇၼင်ႇၵဝ်ႇၶႃႈၼႃႇ။ မိူဝ်ႈၼႆႉၵေႃႈလႆႈဝႃႈ တင်ႈတိုၼ်ႇမႃး ႁဵတ်းၵၢၼ်ႁဵတ်းငၢၼ်း ၼႂ်းလွင်ႈၼႃႈႁိူၼ်းတႃယေးၽွင်ႈႁႄၵေႃႈ ဢၼ်သိုပ်ႇဝူၼ်ႉဝႆႉ ၸိူင်းမႂ်ႇမႂ်ႇ မီးယူႇၼႂ်းႁူဝ်ၼႂ်းဢွၵ်ႇ ဝႆႉၵႃႈ မိူၼ်တေဝူၼ်ႉၸိုဝ်ႈႁူဝ်ၶေႃႈၸိူင်းပႆႇလႆႈၼႆၼၼ်ႉ မိူဝ်ႈၼႆႉတႄႉၵေႃႈ လႆႈၸိုဝ်ႈႁူဝ်ၶေႃႈၸိူင်းယဝ်ႉၼင်ႇၵဝ်ႇၶႃႈၼေႃႈ။ ၵေႃႈဝႃႈ ၸိူင်းမႂ်ႇမႂ်ႇ ဢၼ်တေသိုပ်ႇတေႃႇ ၶႅၵ်ႇႁၵ်ႉ ႁၵ်ႉၶႅၵ်ႇတၢင်းၼႃႈ သႂ်ႇၸိုဝ်ႈဝႃႈ သၢဝ်ၵေႃႇသၢင်ႈၼႆၶႃႈၼေႃႈ။ ၵေႃႈၵွႆႈပႂ်ႉပၼ်ႁႅင်းလူဢၢၼ်ႇၶႃႈၼေႃႈ။ ၵေႃႈၵွႆႈၶပ်ႉတႅမ်ႈ တၢင်ႇလူင်းပၼ်ၵႂႃႇ ၶွပ်ႈၸႂ်ၼမ်ၼမ်ၶႃႈ။ ၵေႃႈထၢင်ႇဢမ်ႇဝူၼ်ႉဝႃႈ တီႈဢၼ်ၶိုၼ်းတမ်းပၢႆၵမ် လပ်ႉပၢႆၵမ်ၶိုၼ်း သိုပ်ႇတႅမ်ႈၸိူင်းမႃးၼႆႁႄၵေႃႈ သမ်ႉဢဝ်မႃးပဵၼ် တီႈလဝ်ႇမူၼ်ႈႁႄ တီႈသူၼ်ၸႂ် သူင်ၵျၢၵ်ႈလူဢၢၼ်ႇၵၼ် ၶွင်ၵေႃႉသႄႈႁဝ်းၶဝ် ၼႂ်းဢွၼ်ႇလၢႆး ဢူၺ်းၾဵတ်ႉ ဢူၺ်းၽဵတ်ႉ တင်းၼမ်တင်းလၢႆၶႃႈၼေႃႈ။ ႁဵတ်းႁႂ်ႈယွတ်ႈဝိဝ်း ၸမ်ၸမ်လၢၼ်ႉမႃးလွႆးလွႆး ဢဝ်ၼင်ႇၵဝ်ႇၶႃႈၼႃႇ မိူဝ်ႈလဵဝ်ၼႃႇ ၶဝ်ႈတင်း 2 လိူၼ်ပၢႆ ၸူမ်းတႄႉၸူမ်းဝႃႈယူႇ ၵေႃႈတေၶတ်းၸႂ်တႅမ်ႈမၼ်းၵႂႃႇၶႃႈၼေႃႈ။ တေၶတ်းၸႂ်ႁႃၶၢဝ်းယၢမ်း ဢဝ်ၶၢဝ်းယၢမ်း တီႈဢၼ်လိုဝ်ႈၼိုင်ႈၵႅပ်ႉၼိုင်ႈၵမ်းၶႃႈၼေႃႈ ၼႂ်းၵႄႈၼႂ်းၵၢင်မၼ်းႁႂ်ႈၵေႃႈ ၶပ်ႉလွၵ်းၸိူင်း တႅမ်ႈၵႂႃႇပၼ် ၼင်ႇၵႃႈတိုဝ်ႉတၢင်းမီးလႄႈ ၶၢဝ်းယၢမ်းပၼ်ၼႆၶႃႈၼေႃႈ။ ၸူမ်းၶွပ်ႈၸႂ်ၼမ်ၼမ်ၶႃႈ တီႈပၼ်ႁႅင်းလူဢၢၼ်ႇလႄႈ ၸွႆႈသျႄး ၸွႆႈၶွမ်းမႅၼ်ႉ ၸွႆႈပၼ်ႁႅင်း ၸွႆႈတွၼ်ႈလၢဝ်မႃးၵမ်ႈၽွင်ႈၶႃႈၼေႃႈ။ ယိၼ်းၸူမ်းၵူႈၵေႃႉၵူႈၵူၼ်းၼေႃႈ။ မႂ်ႇသုင် မႂ်ႇသုင် ဝၼ်းလိုဝ်ႈၵၢၼ် ၶွင်လၢႆၵေႃႉလၢႆၵူၼ်း။